မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 7 လိူၼ်ထူၼ်ႈ 5 ပီ 2025 တူင်ႉတၵ်ႉပီႈၼွင်ႉၶႃႈ တွၼ်ႈၵၢင်ၶမ်ႈၶႃႈၼေႃႈ။ ၼႂ်းတွၼ်ႈၼႆႉ တေႃႈၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းၶႃႈ။ မိူဝ်ႈလဵဝ်ၵေႃႈ မီးၶေႃႈၵႂၢမ်းလိၵ်ႈ ဝႃႈသင်ဝႃႈၸိူဝ်းၼႆႉ ဢွၵ်ႇမႃးၶႃႈၼေႃႈ ဝႃႈ သင်ဝႃႈ ၽႂ်လႂ်ႁူပ်ႉထူပ်းႁၼ်တူဝ် ၼၢင်းသႃႇလူႇ ဢၼ်လွၵ်ႇလႅၼ်ငိုၼ်း ပေႃးဝႃႈၼႆၸိုင် တေမွပ်ႈသူးပၼ် 1000 သႅၼ် ဝႃႈၼႆၶႃႈဢေႃႈ။ ၼၢင်းသႃႇလူႇၼႆႉ ယူႇဝၢၼ်ႈႁူဝ်ၽၢႆ ပွၵ်ႉမၢႆ 6 ၸႄႈဝဵင်းလၢႆးၶႃႈ မိူင်းတႆးပွတ်းၸၢၼ်း လႆႈလႅၼ်ဢဝ်ငိုၼ်း ၸဝ်ႈသူၼ်ၸဝ်ႈၼႃးၶဝ် တီႈဝဵင်းလၢႆးၶႃႈ။ ၵူၺ်းဢမ်ႇၵႃးၶႃႈ ၸုမ်းၸိူဝ်းဝဵင်းပၢင်လူင်ၵေႃႈ ယၢမ်းမၼ်းၼၢင်းလႅၼ်ၵႂႃႇ သႅၼ်ႁေႃးမၼ်းၼႆႉ ႁူမ်ႈဢမ်ႇယွမ်း 90000 သႅၼ် ဢမ်ႇၼၼ်ၵေႃႈ 9000 လၢၼ်ႉ ၼႆၶႃႈဢေႃႈ။ ၵူၼ်းဢၼ်ၺႃးလႅၼ်ၵေႃႉၼိုင်ႈၶႃႈၼေႃႈ လၢတ်ႈၼႄတီႈ ငဝ်းႁၢင်ႈသဵင်တႆးဝႃႈ မိူဝ်ႈဢွၼ်တၢင်း မၼ်းၼၢင်းၼႆႉ ပဵၼ်ၵူၼ်းႁေႃႈလူတ်ႉတၢင်ႇၶွင်ၵိၼ်ယႅမ်ႉ တၢင်းဝဵင်းလၢႆးၶႃႈၼႆႉတႄႉၵေႃႈ တေဢွၼ်ၵၼ်ႁွင်ႉမၼ်းဝႃႈ လူတ်ႉတိတ်းတိတ်း ၼႆၼၼ်ႉၶႃႈဢေႃႈ။ မၼ်းၼႆႉပဵၼ်ၵူၼ်းၸႃႇတိဝၢၼ်ႈသၢင်း ၸႄႈဝဵင်းလၢႆးၶႃႈ ၶၢႆႉမႃးယူႇတီႈၼႂ်းဝဵင်းပွၵ်ႉမၢႆ 6 ၶႃႈဢေႃႈ။ မၼ်းတေလၢႆႈႁဵတ်းၵၢၼ်ၵႃႉၶၢႆ ႁဵတ်းၶဵဝ် ႁဵတ်းပွႆးၸႃး ႁပ်ႉသိုဝ်ႉၶူဝ်းၶွင် ၼႂ်းသူၼ်ၼႂ်းၼႃး လႆႈမွၵ်ႈ 3 ပီ ၸိူင်ႉၼႆယဝ်ႉ။ ၽႂ်ၵေႃႈ ႁိုဝ်တေထၢင်ႇၶႃႈလႃႇၼေႃႈ ဝႃႈမၼ်းတေႁဵတ်းၸိူင်ႉၼႆ တေႃႇၵူၼ်းဝၢၼ်ႈၼႆၼေႃႈ။ မၼ်းၵေႃႈ ၵႃႉၶၢႆမႃးလၢႆပီယဝ်ႉလႄႈ ပိူၼ်ႈၵေႃႈ ဢွၼ်ၵၼ်ယုမ်ႇမၼ်းၼၢင်း ၸိူင်ႉၼႆဢေႃႈ။ လႆႈႁူႉဝႃႈ မၼ်းၼၢင်းႁပ်ႉသိုဝ်ႉၶူဝ်းသူၼ် မိူၼ်ၸိူင်ႉၼင်ႇ ၶဝ်ႈၶႄႇ ၶဝ်ႈၵၢပ်ႇ ၽၵ်းမီႇ ၸိူဝ်းၼႆႉသေ တေပႆပၼ်ၵႃႈမၼ်း တီႈၸဝ်ႈသူၼ်ၸဝ်ႈၼႃးၶဝ်။ ထႅင်ႈၾၢႆႇၼိုင်ႈ ၸဝ်ႈၵူၼ်းၵႃႉ ဢၼ်မၼ်းႁပ်ႉသိုဝ်ႉပၼ်ၶူဝ်းၼၼ်ႉၼႆၵေႃႈ ဢဝ်ငိုၼ်းပိူၼ်ႈဝႆႉသေ ၶူဝ်းသူၼ်ၵေႃႈ ဢမ်ႇထိုင်တီႈၼႂ်းမိုဝ်းပိူၼ်ႈႁေၵေႃႈ လၵ်ႉပၢႆႈပႅတ်ႈၵႂႃႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၸဝ်ႈၵူၼ်းၵႃႉ တီႈလၢႆးၶႃႈၵေႃႉၼိုင်ႈၵေႃႈ လၢတ်ႈဝႃႈ မိူဝ်ႈတႄႇမၼ်းၼႆႉၵေႃႈ ဢမ်ႇထၢင်ႇဝႃႈ တေပဵၼ်ႁဵတ်းၸိူင်ႉၼႆ ယွၼ်ႉပိူဝ်ႈဝႃႈ ဢၼ်ၶိၼ်းတေႁွင်ႉႁူပ်ႉထူပ်းၵၼ် လွင်ႈၼႃႈၵၢၼ်ၼႆႉ ပေႃးလိူၼ် 7 ၼႆႉ ႁဵတ်းၼႆဢေႃႈ။ ပူၼ်ႉမႃး မိူဝ်ႈဝၼ်းထီႉ 29 လိူၼ်ထူၼ်ႈ 4 ပီ 2025 ၼၼ်ႉသမ်ႉၼႆ ၼၢင်းသႃႇလူႇၼႆႉ တေႁၢင်ႈႁႅၼ်းၶူဝ်းမၼ်း သႂ်ႇၼိူဝ်ၵႃးသေ ႁေႃႈၵႃးၵႂႃႇတၢင်းဝဵင်းလွႆလႅမ် ၵႂႃႇႁပ်ႉလုၵ်ႈၸၢႆးမၼ်း ဢၼ်သူင်ႇၶိုၼ်ႈႁဵၼ်းဝႆႉတီႈၼၼ်ႈ။ ဢူၺ်းၵေႃႉလုၵ်ႈၸၢႆးမၼ်းၼႆႉၵေႃႈ သမ်ႉထူဝ်းလၢတ်ႈၼႄၵူၼ်းတီႈႁိူၼ်းၶဝ်ဝႃႈ ပႃႈသႃႇလူႇ တၢင်ႇတိူၵ်ႈၶူဝ်းမႃး တင်းၼမ်တင်းလၢႆသေ ႁပ်ႉလုၵ်ႈမၼ်းဢွၵ်ႇၵႂႃႇယဝ်ႉၼႆႁေလႄႈ ၸင်ႇလႆႈဢွၼ်ၵၼ်တူင်ႉတိုၼ်ႇတူၵ်းၸႂ်သေ မိူဝ်းႁႃတီႈႁိူၼ်းမၼ်းႁေၼႆ လႆႈႁူႉဝႃႈမၼ်းပၢႆႈၵႂႃႇယဝ်ႉၼႆ။ ၵူၼ်းဝၢၼ်ႈၶဝ်ၼႆႉၵေႃႈ ၸွမ်းၶႆႈတၢင်းလင်မၼ်းယူႇ။ ၵႃးဢၼ်မၼ်းႁေႃႈၵႂႃႇၼၼ်ႉ တေပဵၼ်ဝီႇၵူဝ်ႇသီမူၼ်ႇၶႃႈ။ ၵႃးၼၼ်ႉၼႆႉ ၵႂႃႇပၼ်ၶၢႆဝႆႉတီႈဝဵင်းၼမ်ႉၸၢင်။ တူဝ်မၼ်းတႄႉတႄႉၵေႃႈ ဢမ်ႇတၼ်းလမ်းၶိုတ်း။ မိူဝ်ႈလဵဝ်လႆႈႁူႉဝႃႈ ၶဝ်ႈၵႂႃႇမီးဝႆႉယူႇတီႈၼႂ်းမိူင်းထႆးယဝ်ႉ။ ငိၼ်းဝႃႈမၼ်းၼၢင်းၼႆႉ သိုဝ်ႉဝႆႉတီႈႁိူၼ်း တီႈၵဵင်းမႂ်ႇလင်ၼိုင်ႈ တီႈမိူင်းၵွၵ်ႇၵုင်းထဵပ်ႈလင်ၼိုင်ႈ ဝႃႈႁဵတ်းၼႆၶႃႈဢေႃႈ။ ၶိုၼ်းသိုပ်ႇလၢတ်ႈထႅင်ႈဝႃႈ ၸိူဝ်းၵူၼ်းဝၢၼ်ႈၶႃႈၼေႃႈ ဢၼ်လႆႈသုမ်းငိုၼ်းၵႂႃႇၼၼ်ႉ ၶႂ်ႈလႆႈငိုၼ်းၵႃႈႁိုဝ်လႆႈ ၶႂ်ႈယွႆႉၶိုၼ်း ၸဝ်ႈသူၼ်ၸဝ်ႈၼႃးၶဝ်ၼႆႉၵေႃႈ ပိူၼ်ႈဢမ်ႇမီးငိုၼ်းလႄႈ ပိူၼ်ႈၸင်ႇႁဵတ်းၵၢၼ်ၼႆႉသေ ႁႃငိုၼ်းလဵင်ႉတွင်ႉ လဵင်ႉၼႃႈႁိူၼ်းၽႂ်မၼ်း။ မၼ်းသမ်ႉဢမ်ႇပၼ်ၵႃႈမၼ်း ပိူၼ်ႈသမ်ႉတေဢဝ်ငိုၼ်းတီႈလႂ်သေၵေႃႈ တႄႇဢလၢင်းတႃႇတေႁဵတ်းၵၢၼ်ႁႃၵိၼ်လဵင်ႉတွင်ႉထႅင်ႈယဝ်ႉလႃႈ။ မိူဝ်ႈလႆႈႁူႉဝႃႈမၼ်းပၢႆႈယဝ်ႉၼႆၼၼ်ႉ ဢွၼ်ၵၼ်မိူဝ်းႁႃတီႈႁိူၼ်းမၼ်း လႆႈႁၼ်မၼ်းသိုဝ်ႉဝႆႉ ၵႃးထႆလူင်သွင်လမ်း ၵႃးၶီႇသွင်လမ်း ၸိူဝ်ႉၶဝ်ႈၶႄႇ မႄႇဢေႃးၸႃႇ ၾုၼ်ႇထၢတ်ႈလႄႈ မူဢၼ်မၼ်းသိုဝ်ႉလဵင်ႉဝႆႉၵေႃႈ မီးတင်းၼမ်။ မူတႄႉၵေႃႈ ၶၢႆပၼ်ပိူၼ်ႈယဝ်ႉ ၸဝ်ႈၵူၼ်းသိုဝ်ႉၵေႃႈ မႃးတၢင်ႇၵႂႃႇမူတ်းယဝ်ႉ။ ၵူၼ်းဝၢၼ်ႈလႆႈသုမ်းၸွမ်းၼႆႉ ဢမ်ႇဢေႇၼေႃႈ။ ဢၼ်ပဵၼ်ၵူၼ်းၵႃႉဢၼ်လၢတ်ႈၼႆႉၵေႃႈ သုမ်းၵႂႃႇမွၵ်ႈ 2000 သႅၼ် ၸိူဝ်းၼႆႉၼႆၼေႃႈ။ ၵမ်ႈၽွင်ႈၼႆႉ သုမ်းႁူဝ်ပၢၵ်ႇသႅၼ် ပေႃးပဵၼ်လူမ်းလႆႈၶိုၼ်ႈႁူင်းယႃ ၵမ်ႈၽွင်ႈၵေႃႈ လႆႈႁွမ်ငိုၼ်းဝုၼ်းဝႆႉၼေႃႈ လႆႈႁွမ်ဝႆႉငိုၼ်းလုၵ်ႈလၢၼ်ၵႂႃႇႁဵတ်းၵၢၼ်မိူင်းထႆး ယဝ်ႉၵေႃႈ သူင်ႇမႃးပၼ်ၼၼ်ႉ ဢဝ်ႁဵတ်းသူၼ်ႁဵတ်းၼႃး။ မိူဝ်ႈလႆႈႁူႉဝႃႈ သုမ်းၵႂႃႇၸွမ်းၼၢင်းသႃႇလူႇယဝ်ႉၼႆ ၼမ်ႉတႃၼႆႉ သမ်ႉပေႃးလႆ ၸိူင်ႉၼႆၼေႃႈ သမ်ႉပေႃးဢမ်ႇႁူႉတေလႆႈဝႃႈႁိုဝ်ယဝ်ႉ ႁဵတ်းၼႆၶႃႈဢေႃႈ။ ငိုၼ်းဢၼ်လႆႈႁူႉသဵၼ်ႈမၢႆလႆႈသုမ်းၵႂႃႇၼႆႉ တေမီးယူႇသႅၼ်ပွင်းမၼ်းၼႆႉ 70000 သႅၼ်။ ပေႃးဝႃႈတေႁူမ်ႈပႃးၵူၼ်းဝၢၼ်ႈ ဢၼ်ဢမ်ႇပႆႇႁူႉၸွမ်းသဵၼ်ႈမၢႆၼႆၼၼ်ႉထႅင်ႈၼႆ တေမီးထႅင်ႈမွၵ်ႈ သႅၼ်ပွင်းမၼ်းၼႆႉ 20000 ပၢႆ တင်းသဵင်ႈတေမီး သႅၼ်ပွင်းႁူမ်ႈ 90000 သႅၼ် ဢမ်ႇၼၼ်ၵေႃႈ 9000 လၢၼ်ႉ။ ၼႆၶႃႈဢေႃႈ။ ၸဝ်ႈၵူၼ်းၵႃႉထႅင်ႈၵေႃႉၼိုင်ႈၵေႃႈလၢတ်ႈဝႃႈ သင်ဝႃႈၽူႈလႂ်ၽႂ် ထူပ်းႁၼ်ၼၢင်းသႃႇလူႇၼႆ တေပၼ်ငိုၼ်းသူး 1000 သႅၼ်ၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈ။ ဢေႃႈၶႃႈ မိူဝ်ႈလဵဝ်ၵေႃႈ လွင်ႈယွၵ်ႇလႅၼ်ဝႃႈသင်ဝႃႈ ၸိူဝ်းၼႆႉၼမ်ၼေႃႈ ပီႈၼွင်ႉႁဝ်းၶႃႈ ၵေႃႈႁႂ်ႈလႆႈၾၢင်ႉၵၼ်ၼမ်ၼမ်ၼႆၶႃႈၼႃႇ။ ၶႃႈ လုၵ်ႉတီႈၼႆႈႁေလႄႈ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈယွၵ်ႇလႅၼ်ၼႆႉ မိူဝ်ႈလဵဝ်ၼႆႉ လႆႈသတိၼႃႇၶႃႈၼေႃႈ။ ဢမ်ႇဝႃႈတေပဵၼ် ၵူၼ်းယွၵ်ႇလႅၼ်တင်းပဵၼ်ၸုမ်းၶႃႈၼေႃႈ ၵႅင်ႉၶေႃးသဵၼ်ႇတိူဝ်ႇ ဢၼ်ပိူၼ်ႈဝႃႈၼႆႉ သိုပ်ႇၾူၼ်းမႃး သူင်ႇလိင်ႉသူင်ႇႁၢင်ႈမႃး ႁဵတ်းၸိူင်ႉၼႆၼေႃႈ။ လိူဝ်သေၼၼ်ႉၵေႃႈ ၵူၼ်းတေႃႇၵူၼ်းလႅၼ်ၵၼ်ႁေၼေႃႈ လႆႈသတိႁႅင်းၼႃႇၼႆၶႃႈၼႃႇ။ ဢၼ်လမ်ႇလွင်ႈမၼ်းၼႆႉ ပေႃးဝႃႈႁဝ်းၶႃႈတေၵပ်းသိုပ်ႇတိတ်းတေႃႇၵၼ် ၵႃႉၶၢႆၸွမ်းၽႂ်လႄႈ သင်ဝႃႈၼႆၵေႃႈ ယႃႇလိုမ်းထၢႆႇၶႅပ်းႁၢင်ႈမၢႆၾၢင်ဝႆႉၶႃႈၼႃႇ။ မၢႆၾၢင်ၼႆႉ လွင်ႈယႂ်ႇၼႃႇၶႃႈၼႃႇ ၵူႈၵေႃႉၶႃႈ။ မႃးထႅင်ႈၶႃႈၼေႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ် မိူင်းလၢဝ်းၵေႃႈ မီးၸုမ်းလုၵ်ႉၽိုၼ်ႉၶႃႈႁႃႉၼေႃႈ ၶဝ်ပဵၼ်မိူင်းႁူမ်ႈတုမ်ၶႃႈႁႃႉ ၸွႆႈတွပ်ႇပၼ်ၶေႃႈမုၼ်းၽွင်ႈၶႃႈ။ ဢေႃႈၶႃႈ ယိၼ်းၸူမ်းတီႈထၢမ်မႃးၶႃႈၼေႃႈ ဢၼ်ၼႆႉၵေႃႈ လီသူၼ်ၸႂ်ၶႃႈၼႃႇ ၵေႃႈလႆႈၶတ်းၸႂ်ႁႃၶေႃႈမုၼ်းႁေၵေႃႈ မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၼေႃႈ။ မိူဝ်ႈဝႃးၼႆႉ တေႃႇထိုင်မိူဝ်ႈၼႆႉၶႃႈၵေႃႈ ပၵ်းတႃပႂ်ႉတူၺ်းယူႇ ငဝ်းလၢႆးတီႈမိူင်းလၢဝ်းၶႃႈၼႃႇ ၵူၺ်းၵႃႈ မိူဝ်ႈလဵဝ်ၼႆႉ ယဵၼ်ဝႆႉၶႃႈၼႄႇ ၶိုၼ်းယဵၼ်ဝႆႉ ႁဵတ်းၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ပေႃးၵုမ်ႇလၢတ်ႈလွင်ႈၽိူဝ်ႉၽီတႄႉၵေႃႈ တၢင်းၸႃႉတေၼမ်လိူဝ်တၢင်းလီ ဢၼ်ၼႆႉၵေႃႈ မၼ်းပဵၼ်လွင်ႈတၢင်းယုမ်ႇယမ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ဢၼ်တီႈလုၵ်ႈယိင်းၶမ်ၸႂ် ဢၼ်မႄႈၶဝ်လႆႈသဵင်ႈၵႂႃႇ ယွၼ်ႉပိူဝ်ႈဝႃႈ ၵႂႃႇၵိၼ်ၼမ်ႉယႃဝႃႈသင်ဝႃႈၸိူင်ႉၼႆ ဢၼ်ၼႆႉၼႆႉ မၢင်တီႈၼႆႉ ၶဝ်ယုမ်ႇၼႃႇၶႃႈၼႃႇ ပီႈၼွင်ႉၶႃႈ။ မၢင်ပိူၼ်ႈ မၢင်တီႈၼႆႉၶႃႈၼေႃႈ ၵမ်ႈၼမ် ၵူၼ်းမၢင်ၸိူဝ်းၶႃႈၼေႃႈ ၵေႃႈၸိူၵ်ႈၵေႃႈဢဝ်ၵိၼ်ဝႃႈသင်ဝႃႈႁႂ်ႈၼႆ ၵေႃႈၸိူင်ႉၼင်ႇဝႃႈၵႂႃႇၼၼ်ႉၼႃႇၶႃႈ။ ပေႃးဝႃႈလႃႈလီၵိၼ်ၼႆ မၢင်ၵေႃႉၵေႃႈတေမႅၼ်ႈယူႇ မၢင်ၵေႃႉၵေႃႈတေဢမ်ႇမႅၼ်ႈ မၼ်းတေတိူဝ်ႉၶိူၵ်ႈတေႃႇၶိူင်ႈဢၢင်ႇၵႃႇၼႂ်းတူဝ်ၼၼ်ႉၼႃႇ။ ၵွပ်ႈၼၼ်လႄႈ ပေႃးဝႃႈႁဝ်းတေၵိၼ်ဢီႈသင်ၶဝ်ႈၼႂ်းတွင်ႉႁဝ်းၼႆ ႁဝ်းလူဝ်ႇသတိၼမ်ၼမ်ၼေႃႈ။ ပေႃးဝႃႈသတိၼႆႉ မၼ်းလီလိူဝ်သေ ၼႅင်ၸႂ်ဝၢႆးလိုၼ်းႁဵတ်းၼႆၶႃႈၼေႃႈ။ မိူၼ်ၸိူင်ႉၵူၼ်းတီႈၼွၵ်ႈမိူင်းၶဝ်ၼႆႉ ၶဝ်ဢမ်ႇလႃႈလႆႈၵိၼ်ႁင်ၶႃႈၼႃႇ ပီႈၼွင်ႉ။ တၢင်းၵိၼ်ပေႃးၶဝ်ဢမ်ႇႁူႉၸၵ်းၼႆ ၶဝ်ၵေႃႈဢမ်ႇႁတ်းၵိၼ်လႃးလႃးႁဵတ်းၼႆၶႃႈၼေႃႈ။ ႁဵတ်းလႄႈ လူင်ပွင်ၸိုင်ႈပိူၼ်ႈတႄႉ ထတ်းလီၼႃႇၶႃႈၼေႃႈ။ ယႃႇပေဝႃႈယႃႈယႃၶႃႈလႃႈ တွၼ်ႈၼင်ႇတၢင်းၵိၼ် ၽၵ်းယိူဝ်ႈၼၢင်းၶဵဝ် မၢၵ်ႇမႃႇၶႃႈၶူဝ် ၶဝ်ႈမုၼ်းၶဝ်ႈပွင်းၸိူဝ်းၼႆႉ ပေႃးဝႃႈထတ်းယဝ်ႉလီလီ ပိူၼ်ႈၸင်ႇပၼ်ၶၢႆၼႂ်းမိူင်းႁဵတ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ တီႈမိူင်းႁဝ်းတႄႉၵေႃႈ ၸိူင်ႉၼင်ႇႁူႉၵၼ်ၶႃႈၼႃႇ။ ၵွပ်ႈၼၼ် ႁဝ်းၵေႃႈလူဝ်ႇလႆႈတိူဝ်းသႂ်ႇၸႂ်တူဝ်ႁဝ်းၼမ်ၼမ်ၶႃႈၼေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၼႂ်းၶၢဝ်ႇထႆးၼၼ်ႉတႄႉ ဢွၵ်ႇဝႃႈပဵၼ်ၵႄႈ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၶႃႈၼႃႇပီႈၶႃႈ။ ၼႆႉ မိူဝ်ႈတႄႇမၼ်းၼႆႉ ပိူၼ်ႈၵေႃႈဝႃႈပဵၼ်ႁႅင်းၵၢၼ်ၸိူင်ႉၼၼ်ၶႃႈၼေႃႈ။ ဢဝ်ၵႂႃႇဢဝ်မႃးၼႆႉ ပိူၼ်ႈၵေႃႈဢွၵ်ႇၸိုဝ်ႈဝႃႈပဵၼ်ၵႅင်ႉထႆးယႂ်ႇႁဵတ်းၼႆ ၵမ်းလဵဝ် မိူဝ်ႈလဵဝ်ၼႆႉၵေႃႈ ပဵၼ်ၶၢဝ်ႇယႂ်ႇဝႆႉယူႇၶႃႈၼႃႇ။ မိူဝ်ႈတႄႇမၼ်းၼႆႉ ပိူၼ်ႈယင်းဢမ်ႇပေႃးလၢတ်ႈၵႃႈႁိုဝ်ၶႃႈၼေႃႈ။ တႆး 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 ဝႃႈသင်ၼႆ မိူဝ်ႈလဵဝ်တႄႉၵေႃႈ ၶၢဝ်ႇၵေႃႈဢွၵ်ႇၼမ်ဝႆႉယဝ်ႉႁဵတ်းၼႆၼႃႇ။ မႂ်ႇသုင်ၶႃႈ ထွမ်ႇၶၢဝ်ႇငဝ်းယူႇတႃႇသေႇဢေႃႈၶႃႈ လီတႄႉၶႃႈ ယိၼ်းၸူမ်းၼမ်ၼမ်ၶႃႈၼႃႇ။ ယိၼ်းၸူမ်းတီႈပီႈၼွင်ႉႁဝ်းၶႃႈ လႆႈၸႂ်ထွမ်ႇၶႃႈၼေႃႈ ပၼ်ဢဵၼ်ပၼ်ႁႅင်း။ မႂ်ႇသုင်ၶႃႈ ယူႇတၢင်ႉယၢၼ်းသေ ထွမ်ႇပၼ်ႁႅင်းယူႇ ႁႂ်ႈၵတ်းယဵၼ်သေၵမ်းၼႆၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းတီႈပၼ်ႁႅင်းၶႃႈ။ ႁၢင်ႈလိၼ်း ဢေႃႈ ၸႂ်ႈၼေႃႈ ႁွင်ႉဝႃႈႁၢင်ႈလိၼ်းၼေႃႈ။ ၼၼ်ႉၼႃႇ ၶႃႈၵေႃႈ ဢေႉ မိူၼ်ႁၢင်ႈယၢမ်ႈငိၼ်းယူႇ ၵူၺ်းၵႃႈဝႃႈ တွင်းလိုမ်း တွင်းလိုမ်းႁဵတ်းၼႆၼေႃႈ။ ၼၼ်ႉၼႃႇ ႁႂ်ႈလၢင်ႉပၼ်ၼႆၶႃႈဝႃႈ ၵွပ်ႈပိူဝ်ႈဝႃႈ မၼ်းပူၼ်ႉမႃးႁိုင် ၶၢဝ်းတၢင်းႁိုင်ၼႆ ပေႃးဝႃႈႁဝ်းၶႃႈဢမ်ႇၵႆႉတူၺ်း ဢမ်ႇလၢင်ႉပၼ်ၼႆ မၼ်းတေမီးလိၼ်ဝႃႈ မႆႈမႆႈဝႃႈ ၸိူဝ်းၼႆႉ ၶမ်ဝႆႉပေႃးတဵမ်ၵႂႃႇသဵင်ႈၶႃႈၼေႃႈ။ ပေႃးဝႃႈၾူၼ်တူၵ်းလူင်းမႃးၼႆ ပေႃးဝႃႈမၼ်းမီးမႆႈမႆႈဝႃႈ လိၼ်ဝႃႈ ၸိူဝ်းၼႆႉ ၶမ်ဝႆႉၼႆၵေႃႈ တေႁဵတ်းႁႂ်ႈၼမ်ႉဢမ်ႇၸၢင်ႈလႆႁေ ဢမ်ႇၸၢင်ႈထုၵ်ႇၵေႃႈ ၸၢင်ႈႁဵတ်းႁႂ်ႈၾူၼ်ႁူဝ်ႈၼၼ်ႉၼႃႇၼေႃႈ။ ဢၢင်ႇႁၢင်ႈလိၼ်းၼႆႉ ဢေႃႈ ဢၢင်ႇႁၢင်ႈလိၼ်းၼေႃႈ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းတီႈလၢတ်ႈၼႄမႃးၶႃႈၼႃႇ။ မိူဝ်ႈလဵဝ်ၵေႃႈ တေၶဝ်ႈၶၢဝ်းၾူၼ်ယဝ်ႉၼႆၶႃႈဝႃႈ လုပ်ႇၶွပ်ႈၼႆဝႃႈ ပိူၼ်ႈဝႃႈတႄႉ ဢဝ်ႁွင်ႉဝႃႈလုပ်ႇၶွပ်ႈၼေႃႈ။ ဢၼ်ၼႆႉလႆႈလူဝ်ႇသတိၶႃႈၼႃႇ မၼ်းပဵၼ်လွင်ႈၸမ်တူဝ်ၶႃႈၼေႃႈ တီႈၼႃႈႁိူၼ်းပီႈၼွင်ႉၶႃႈတႄႉ ၸွင်ႇပဵၼ်ၵေႃႈဢမ်ႇႁူႉၶႃႈၼေႃႈ။ ၵႆႉႁႂ်ႈပၼ်ၵၼ်မိပ်ႇဢႃႈ ႁွင်ႉႁႂ်ႈမႃးမိပ်ႇပၼ်ၼႆၼႃႇ လႃႈလီႈမိပ်ႇဢမ်ႇလႆႈၼႆၶႃႈၼေႃႈ။ မႂ်ႇသုင်ၶႃႈ ယူႇတၢင်ႉယၢၼ်းသေ ထွမ်ႇပၼ်ႁႅင်းယူႇ ႁႂ်ႈယူႇလီၵတ်းယဵၼ်သိူဝ်းသႃႇသေၵမ်း ယွၼ်းသူးပၼ်ဢေႃႈၶႃႈ ယိၼ်းၸူမ်းၶႃႈ ႁႂ်ႈလႆႈမိူၼ်ၵၼ်ၶႃႈၼေႃႈ။ လႆႈၸႂ်ၶၢဝ်ႇလၢၵ်ႇလၢႆးၶႃႈ ဢေႃႈၶႃႈ လီတႄႉၶႃႈ။ မိူဝ်ႈလဵဝ်ၼႆႉ ငဝ်းလၢႆးဢိၼ်းတီးယႃးလႄႈတင်းပႃႇၵီႇသတၢၼ်ႇၵေႃႈ မီးလွင်ႈၶဵင်ႈၶႅင်ၵၼ်ဝႆႉၶႃႈၼႃႇ။ မိူဝ်ႈၵႆႈၼႆႉၵေႃႈ လႆႈငိၼ်းဝႃႈ မီးၶၢဝ်ႇငၢဝ်းၶိုပ်ႈၼႃႈဢွၵ်ႇမႃးၼႆႉ မီးၵူၼ်းမၢတ်ႇၸဵပ်းလႄႈလူႉသဵင်ႈယဝ်ႉၶႃႈၼေႃႈ။ ပၢင်တိုၵ်းၼႆႉတႄႉ ပဵၼ်တီႈလႂ်တၢင်းလႂ်သေဢမ်ႇဝႃႈၶႃႈၼေႃႈ မၼ်းဢမ်ႇလီၶႃႈၼႃႇ မၼ်းတိူဝ်ႉၶိူၵ်ႈ ဢသၢၵ်ႈသၢႆၸႂ်ဢဝ်ၼေႃႈ မဵဝ်းမၼ်းၸႂ်ဢဝ်ၼူၼ်းၵုၺ်ဝိုတ်ႉပၼ်ၵၼ်လႄႈၼေႃႈ။ ဢေႃႈၶႃႈ လီဢီးလူ ယူႇၶရဵၼ်း ၸႂ်ႈဝႃႈ ပေႃးဝႃႈမႃးထတ်းသၢင်တူၺ်း ယူႇၶရဵၼ်းၼႆႉ ဢဝ်ၵႂႃႇဢဝ်မႃးၵေႃႈ လီဢီးလူၶႃႈၼႃႇ။ မိူဝ်ႈလဵဝ်ၼႆႉ ပိူၼ်ႈၵေႃႈဢွၵ်ႇမႃးထတ်းသၢင်ဝႃႈ ပိုၼ်ႉတီႈၵေႃႈသုမ်းၼေႃႈ ဢဵၼ်ႁႅင်းၵူၼ်းၵေႃႈသုမ်း ယဝ်ႉၵေႃႈ ငိုၼ်းတွင်း ဝၢၼ်ႈမိူင်း ဢလူဝ်း လူႉၵွႆ ပဵၼ်ၸႂ်ပဵၼ်ၶေႃး ၵူၼ်းမိူင်းၵေႃႈ ယၢပ်ႇၽိုတ်ႇၶႃႈၼႃႇ။ မိူဝ်ႈလဵဝ်ၼႆႉ ၵူၼ်းမိူင်းၶဝ်ၼႆႉၵေႃႈ ဢမ်ႇပေႃးၶႂ်ႈႁဵတ်းသိုၵ်းၵၼ်ယဝ်ႉ ႁႃလၢႆးတၢင်းႁႅဝ်ၵေႃႈ ငိူင်ႉပၢႆႈၵၼ်ယဝ်ႉ ႁဵတ်းၼႆဝႃႈၼႆ။ မႃးထႅင်ႈၶႃႈ တႆးႁဝ်းတႄႉၵေႃႈ ႁွင်ႉဝႃႈ ႁၢင်းလိၼ်းၼႆၶႃႈ။ ဢေႃႈ ယူႇၵဵင်းတုင်သေ ထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပီႈၼွင်ႉၶႃႈ တၢင်းၵဵင်းတုင် ဢေႃႈၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ယူႇၶရဵၼ်းၼႆႉ ဢၼ်လဵပ်ႈႁဵၼ်းတူၺ်းၵေႃႈ လႆႈတွၼ်ႈသွၼ်ယူႇလၢႆမဵဝ်းၶႃႈၼေႃႈ။ မၢင်ၵေႃႉပိူၼ်ႈၵေႃႈဝႃႈ ၼႆႉ ၵၢၼ်တႅပ်းတတ်းၸႂ်ၽူႈၼမ်းၼႆႉၼႆႉ လမ်ႇလွင်ႈၼႃႇၼႃႇၼေႃႈ။ ပေႃးယဝ်ႉၵေႃႈ လွင်ႈၵၢၼ်ဝၢင်းၽႅၼ်ၸိူင်ႉၼႆၼေႃႈ လွင်ႈဝၢင်းၽႅၼ်မိူဝ်းၼႃႈ လွင်ႈတူၺ်းၶၢဝ်းၵႆ ပႃးၸဵမ်လွင်ႈထတ်းသၢင် ၸိူင်ႉၼႆလၢႆၸိူင်ႉလၢႆပိူင်ၼႆႉ လမ်ႇလွင်ႈၼႃႇႁႄႉၼႆၶႃႈၼႃႇ။ မိူဝ်ႈတႄႇမၼ်းတႄႉၵေႃႈ ယူႇၶရဵၼ်းၼႆႉ ၶဝ်ၵေႃႈၸႂ်ယႂ်ႇၶႃႈၼေႃႈ ၸႂ်ယႂ်ႇမိူင်းယႂ်ႇမိူင်းလူင် ပိူၼ်ႈတေၸွႆႈႁႃႉႁႄႉၼႆၼေႃႈ။ ၾၢႆႇၼိုင်ႈၵေႃႈ လႆႈတွၼ်ႈသွၼ်ထႅင်ႈဝႃႈ ယႃႇပေလႃႈလီႈယုမ်ႇ ယႃႇပေလႃႈလီႈယုမ်ႇၼၼ်ႉၼႃႇၼေႃႈ။ လိုၼ်းသုတ်းၼႆႉ ဢမေႇရိၵၢၼ်ႇၼႆႉၵေႃႈ ယွၼ်းၼီႈၶိုၼ်းတီႈယူႇၶရဵၼ်းႁႄႉၼႆႉ ဢဝ်ၵေႃႈဢဝ်မႃးၵေႃႈ သုမ်းလၢႆၸိူဝ်ႉလၢႆပိူင်ႁႄႉၼႆဝႃႈၼေႃႈ။ ၵေႃႈ ငဝ်းလၢႆးမိူဝ်းၼႃႈၼႆႉ တေသိုပ်ႇပဵၼ်ႁိုဝ်ၼႆၵေႃႈ ႁဝ်းၵေႃႈပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ တိတ်းတၢမ်းထွမ်ႇၶၢဝ်ႇယူႇဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈၼေႃႈ ပီႈႁဝ်းၶႃႈၼႆႉၶႃႈၼေႃႈ ပီႈပႃႉၼႆႉ ယွၼ်းႁွင်ႉပီႈပႃႉၶႃႈၼေႃႈ။ ပေႃးဢွၵ်ႇသဵင်ၽိတ်းၵႂၢမ်းၵၼ်ဢိတ်းၼိုင်ႈ ပေႃးႁွင်ႉၸိုဝ်ႈပီႈၼွင်ႉႁဝ်းၽိတ်းၼႆၼေႃႈ။ ၶမ်းသႃႇ ဢၢဝ်ႈ မႂ်ႇသုင်ၶႃႈပီႈ ၾူၼ်းၵွႆလႄႈ ဢမ်ႇလႆႈထွမ်ႇၶၢဝ်ႇသွင်ဝၼ်း ဢေႃႈ ၸႂ်ႈႁႃႉ သမ်ႉငဝ်လူင်ဝႆႉယဝ်ႉ ၸင်ႇဝႃႈၼၼ်ၼႃႇ။ ယိၼ်းၸူမ်းၶႃႈၼႃႇ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈ။ ႁၼ်ထိုင်ဝႃႈ ပဵၼ်လွင်ႈလီတႄႉတႄႉၶႃႈၼႃႇ တီႈပီႈၼွင်ႉၶႃႈ လႆႈၸႂ်ထွမ်ႇၶၢဝ်ႇၶႃႈၼေႃႈ။ ပေႃးဝႃႈႁဝ်းၶႃႈထွမ်ႇၶၢဝ်ႇ တၢင်းႁူႉတၢင်းႁၼ်ၼႆ မၼ်းတေႁဵတ်းႁႂ်ႈႁဝ်းၶႃႈ ႁူႉၶိုတ်းတၼ်းၵူၺ်းဢမ်ႇၵႃးၼႆ မၼ်းၵေႃႈႁဵတ်းႁႂ်ႈႁဝ်းၶႃႈ ဢမ်ႇတူၵ်းပဵၼ်ယိူဝ်ႇပိူၼ်ႈငၢႆႈငၢႆႈၶႃႈၼေႃႈ။ ႁဵတ်းလႄႈ ပေႃးဝႃႈႁဝ်းၶႃႈ ၸပ်းၸွႆးၼႂ်းၵၢၼ်ထွမ်ႇၶၢဝ်ႇၼႆ မၼ်းပဵၼ်လွင်ႈလီလီၶႃႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်း ႁႂ်ႈပီႈၼွင်ႉၶႃႈ ၸပ်းၸွႆး မိူၼ်ၸိူင်ႉဝႃႈ သဵင်ၶၢဝ်ႇသၢႆမွၵ်ႇႁွမ်ၵူႈဝၼ်း လႆႈၸႂ်ထွမ်ႇၵူႈဝၼ်းၼႆ ဢၼ်ၼႆႉၵေႃႈ ယိင်ႈၶႅၼ်းလီၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ဢမ်ႇၸႂ်ႈဝႃႈ မိူၼ်ၸိူင်ႉဝႃႈ တေလႆႈဝႃႈၸိူင်ႉႁိုဝ် ဢမ်ႇၸႂ်ႈဝႃႈ ၶႃႈႁဝ်းႁဵတ်းၶၢဝ်ႇငၢဝ်းဝႃႈသင်ဝႃႈၸိူင်ႉၼႆ ႁႄႉလႄႈလၢတ်ႈ ဢမ်ႇၸႂ်ႈၶႃႈၼေႃႈ။ သုၼ်ႇတူဝ်ၶႃႈၼႆႉ ၶႃႈၵေႃႈၸိူၵ်ႈထွမ်ႇ ယဝ်ႉၵေႃႈ ၶႃႈၵေႃႈၸိူၵ်ႈထွမ်ႇ တီႈမၼ်းမီးႁိုင်ႁိုင် ႁဵတ်းၸိူင်ႉၼႆဢႃႈ မၼ်းတေလႆႈႁူႉငိူၼ်ႈႁူႉငဝ်ႈမၼ်းလီလီၶႃႈၼေႃႈ။ ဢေႃႈ ႁၢင်ႈလိၼ်ၶႃႈ ဢေႃႈ ပီႈထွမ်ႇယူႇၵူႈဝၼ်းၶႃႈ ဢေႃႈၶႃႈ လီတႄႉၶႃႈ ၼွင်ႉၼူၼ်းဢွင်ႇၼႆၼေႃႈ ယိၼ်းၸူမ်းၼမ်ၼမ်ၶႃႈ။ ႁဵတ်းၼႆ ပၢႆးၸႂ်ၵူၼ်းႁဝ်းၶႃႈၼႆႉ မၼ်းယူႇတီႈဝႃႈ ႁဝ်းၶႃႈသူင်ႇဢၼ်လႂ်ၼေႃႈ။ မိူၼ်ၸိူင်ႉၼင်ႇ မၢင်ၵေႃႉၼႆႉၵေႃႈ တေသူင်တူၺ်းၸိူင်း မၢင်ၵေႃႉသူင်ထွမ်ႇၵႂၢမ်း မၢင်ၵေႃႉသူင်ထွမ်ႇၶၢဝ်ႇ ႁဵတ်းၼႆၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။